မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းတူဝ်ႈဝီႇတီႇဢူဝ်ႇၶႃႈ ၽၢၼ်ႇတၢင်းယူႇထုပ်ႉသေဢမ်ႇဝႃႈ ၽၢၼ်ႇတၢင်းၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈယဝ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းတေသိုပ်ႇၵႂႃႇ လၢႆးၵၢၼ်ႁဵတ်းလိၵ်ႈထႆးႁဝ်းၶႃႈထႅင်ႈၼႆႉၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၵေႃႈ ၶႃႈႁဝ်းမႃးပိုၼ်ၽၢဝ်ႇ တေႁပ်ႉ ပေႃးဝႃႈၽႂ်ၽူႈလႂ်သူၼ်ၸႂ် ၶႂ်ႈႁဵၼ်းလိၵ်ႈထႆးၼႆႉၵေႃႈ တိတ်းတေႃႇၵပ်းသိုပ်ႇမႃးႁဵၼ်းလႆႈၼႆႉၶႃႈၼေႃႈ။ ပႆႇပူၼ်ႉဝၼ်းမၼ်းၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈႁဵၼ်းၼႆႉၵေႃႈ ထၢမ်ၶဝ်ႈမႃးလႆႈၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းၶႃႈတေႁဵၼ်းၽၢၼ်ႇဢွၼ်ႊလၢႆႊၼႆႉၶႃႈၼေႃႈ။ ၽၢၼ်ႇလၢႆႊၼႆႉၶႃႈၼေႃႈ တေႁၼ်ၼႃႈၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တေလၢတ်ႈတွပ်ႇၵၼ်လႆႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပီႈၼွင်ႉၶႃႈ တူၺ်းၼႂ်းၶလိပ်ႉဝီႇတီႇဢူဝ်ႇၼႆႉတႄႉၵေႃႈ ပွင်ႇတႄႉပွင်ႇၸႂ်ယူႇ ၵူၺ်းၵႃႈဝႃႈ မၼ်းတေ တႃႇတေထၢမ်ၵၼ်ၼၼ်ႉ မၼ်းတေဢမ်ႇၸၢင်ႈၼႆႉၶႃႈၼေႃႈ။ မၼ်းၵေႃႈတေတႅမ်ႈတီႈၵႄႈၵေႃႈ ထၢမ်ဢဝ်ၼၼ်ႉၶႃႈၼေႃႈ။ ၵေႃႈမၼ်းၵေႃႈတေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆႉၶႃႈၼေႃႈ။ လႆႈတႄႉၵေႃႈလႆႈယူႇၼႆႉၶႃႈၼေႃႈ။ ႁဵၼ်းၼႂ်းၶျွင်ႈယူႇထုပ်ႉၶႃႈၵေႃႈလႆႈယူႇၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵၼ်းၼႂ်းၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈယူႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေထိူင်းၼႆႉၶႃႈၼေႃႈ။ မၼ်းတေဢမ်ႇပေႃးမိူၼ်ၸႂ်လီၼႆႉၶႃႈၼေႃႈ။ ပေႃးဝႃႈၶႂ်ႈႁႂ်ႈမၼ်း ၶႂ်ႈလႆႈဝႆးၼၼ်ႉၵေႃႈ ၶႂ်ႈမိူၼ်ၸိူင်ႉဝႃႈ ႁဝ်းဢမ်ႇပွင်ႇၸႂ်သင်ၵေႃႈ ၶႂ်ႈထၢမ်ၵမ်းလဵဝ်ၼႆၵေႃႈ ၶဝ်ႈမႃးႁဵၼ်းလႆႈၼႆႉၶႃႈၼေႃႈ။ တီႈၶႃႈတေပိုတ်ႇႁဵၼ်းသွၼ် ဝၼ်းထီႉ 21 ၼႆႉၼႆႉၶႃႈၼေႃႈ။ တေႃႈလဵဝ်ၵေႃႈ ပႆႇပိၵ်ႉႁပ်ႉၼႆႉၶႃႈၼေႃႈ။ တိုၵ်ႉႁပ်ႉဝႆႉယူႇၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၽႂ်ၽူႈလႂ်သူၼ်ၸႂ်ၵေႃႈ မႃးႁဵၼ်းလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေၵႂႃႇလိၵ်ႈထႆးႁဝ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးသရႃႇဢူဝ်းၼႆႉၶႃႈၼေႃႈ။ ပဵၼ်ဢၢႆႈမတႃႇမႄႈၵူၼ်း သဵင်သရႃႇဢူဝ်းၼႆႉၶႃႈ။ သဵင်သရႃႇဢူဝ်းၼႆႉတႄႉၵေႃႈ ဢမ်ႇပေႃးၼမ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈသဵင်သရႃႇဢူဝ်းမႃးတႄႉၵေႃႈ တေၼမ်ၼႆႉၶႃႈၼေႃႈ။ သဵင်သရႃႇဢူဝ်းတႄႉၵေႃႈ မီးဢိတ်းၼိုင်ႈၵူၺ်းၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်သရႃႇဢူဝ်းၼႆႉၶႃႈၼေႃႈ။ ႁဝ်းၵေႃႈတေၵႂႃႇတူဝ်မႄႈမၼ်းၼႆႉၶႃႈ။ ၵေႃႈမီးၵႃႈၼႆႉၵူၺ်းၼႆႉၶႃႈၼေႃႈ။ မၼ်းမီးမႆႉဢဵၵ်ႇမႆႉထူဝ်းသင်ၼႆႉၶႃႈၼေႃႈ။ မီးၶဝ်ၵႃႈၼႆႉၼႆႉၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵေႃ ဢူဝ် ၼေႃ ၵူၼ်ၼႆႉၶႃႈၼေႃႈ။ ၵေႃ ဢူဝ် ၼေႃ ၵူၼ်ၼႆႉၶႃႈ။ ၸေႃ ဢူဝ် ၼေႃ ၸူၼ်၊ တေႃ ဢူဝ် ၼေႃ တူၼ်ၼႆႉၶႃႈၼေႃႈ။ ဢၼ်ၼၼ်ႉ တေႃ ဢူဝ် ၼေႃ တူၼ်၊ ဢေႃ ဢူဝ် ၼေႃ ဢူၼ်၊ ၶေႃ ဢူဝ် ၼေႃ ၶူၼ်၊ ၽေႃ ဢူဝ် ၼေႃ ၽူၼ်၊ ထေႃ ဢူဝ် ၼေႃ ထူၼ်၊ ႁေႃ ဢူဝ် ၼေႃ ႁူၼ်ၼႆႉၶႃႈၼေႃႈ။ ဢၼ်ၼၼ်ႉၼႆႉပဵၼ် မၼ်းၸႂ်ႉသဵင်ၵၢင် သဵင်သုင် သဵင်တႅမ်ႇၼႆႉၶႃႈၼေႃႈ။ ထႅဝ်ၼၼ်ႉၼႆႉပဵၼ်သဵင်ၵၢင်မူတ်းၼႆႉၶႃႈၼေႃႈ။ ၵေႃ ဢူဝ် ၼေႃ ၵူၼ် ၵေႃ ၵႆႇၼႆႉၶႃႈၼေႃႈ။ ၸေႃ ၸၢၼ်း တေႃ တဵၵ်း တေႃ တဝ်ႇ ဢေႃ ဢၢင်ႇၼႆႉၶႃႈၼေႃႈ။ ၵေႃႈပဵၼ်သဵင်ၵၢင်မူတ်းၼႆႉၶႃႈၼေႃႈ။ ၵူၼ် ၵေႃ ဢူဝ် ၼေႃ ၵူၼ်၊ ၸေႃ ဢူဝ် ၼေႃ ၸူၼ်၊ တေႃ ဢူဝ် ၼေႃ တူၼ်၊ တေႃ ဢူဝ် ၼေႃ တူၼ်၊ ဢေႃ ဢူဝ် ၼေႃ ဢူၼ်ၼႆႉၶႃႈၼေႃႈ။ ဢၼ်ၼႆႉၸင်ႇပဵၼ်သဵင်သုင်လၢႆလၢႆၼႆႉၶႃႈ။ ၶေႃ ဢူဝ် ၼေႃ ၶူၼ်၊ ၽေႃ ဢူဝ် ၼေႃ ၽူၼ်ၼႆႉၶႃႈၼေႃႈ။ ထေႃ ဢူဝ် ၼေႃ ထူၼ်၊ ႁေႃ ဢူဝ် ၼေႃ ႁူၼ်ၼႆႉၶႃႈ။ ၼႆႉၸင်ႇပဵၼ်သဵင်တႅမ်ႇလၢႆလၢႆၼႆႉၶႃႈၼေႃႈ။ ၶေႃ ဢူဝ် ၼေႃ ၶူၼ်၊ ၽေႃ ဢူဝ် ၼေႃ ၽူၼ်ၼႆႉၶႃႈၼေႃႈ။ ၾေႃ ဢူဝ် ၼေႃ ၾူၼ်၊ ထေႃ ဢူဝ် ၼေႃ ထူၼ်၊ ႁေႃ ဢူဝ် ၼေႃ ႁူၼ်၊ ၼေႃ ဢူဝ် ၼေႃ ၼူၼ်၊ ယေႃ ဢူဝ် ၼေႃ ယူၼ်ၼႆႉၶႃႈၼေႃႈ။ ၵေႃႈမီးၵႃႈၼႆႉၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်တွၼ်ႈၽိုၵ်းလူၼႆႉၶႃႈ။ တွၼ်ႈၽိုၵ်းလူၼႆႉၵေႃႈမီးၼႆႉၼႆႉၶႃႈၼေႃႈ။ တေႃ ဢႃႇ တႃႇၼႆႉၶႃႈ။ ၵေႃ ဢူဝ် ၼေႃ ၵူၼ် တၵူၼ်ၼႆႉၶႃႈၼေႃႈ။ တၵူၼ်ၵေႃႈပွင်ႇဝႃႈ ႁွင်ႉသႅၼ်ၼၼ်ႉၶႃႈၼေႃႈ။ ႁွင်ႉသႅၼ် ႁိူၺ်း ႁိူၺ်း ၼႆၼၼ်ႉၶႃႈၼေႃႈ။ ႁွင်ႉသႅၼ်ၸိူင်ႉၼၼ်ၶႃႈၼေႃႈ။ တၵူၼ်ၼႆႉၶႃႈ ထႆးၶဝ်ၸိူင်ႉၼၼ်ၶႃႈၼေႃႈ။ ဢူဝ် ႁူဝ် ၶေႃ ဢူဝ် ၼေႃ ၶူၼ် ႁူဝ်ၶူၼ်ၼႆႉၶႃႈၼေႃႈ။ ႁူဝ်ၶူၼ်ၼႆႉ ဢမ်ႇၸႂ်ႈဝႃႈ ပဵၼ်ႁူဝ်ၶူၼ်မႃးသုပ်းသႂ်ႇၼႆ ဢမ်ႇၸႂ်ႈၶႃႈၼႃႇ။ ႁူဝ်ၶူၼ်ၵေႃႈပွင်ႇဝႃႈ ၵူၼ်းၼႆႉ ပေႃးဝႃႈပဵၼ်ၽူႈယႂ်ႇၵူၼ်းလူင်မႃးၼႆ တေလႆႈမေႃယူႇ တေလႆႈမေႃယွမ်းမၢၼ်ႇမႃႇၼႃႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းတႅၵ်ႈၼိူင်းၶႃႈၼႃႇ။ ပေႃးဝႃႈပဵၼ်ၵူၼ်းၼႆ လူဝ်ႇလႆႈမေႃထွတ်ႇႁူဝ်ၶူၼ်ၼႆ ပေႃးပဵၼ်ထႆးၼႆၶႃႈၼေႃႈ။ ပေႃးပီႈၼွင်ႉထႆးၶဝ်ၽူတ်ႉဝႃႈ ပဵၼ်ၽူႈလၵ်ႉၽူႈယႂ်ႇ တွင်ႈထွတ်ႇႁူဝ်ၶူၼ်ႁႂ်ႈပဵၼ်ၼႆ ပေႃးဝႃႈၸိူင်ႉၼႆၼႆ မၼ်းၸင်ႇဝႃႈ ပဵၼ်ၵူၼ်းယႂ်ႇၵူၼ်းလူင်ၵေႃႈ တေလႆႈမေႃၶျေႃႉယွမ်းမၢၼ်ႇမႃႇၼႃႉၼၼ်ႉၶႃႈၼေႃႈ။ ဢမ်ႇၸႂ်ႈတီႈဝႃႈ ႁဝ်းပဵၼ်ၵူၼ်းယႂ်ႇၵူၼ်းလူင် ႁဝ်းတိုၼ်းၼပ်ႉယမ်ပိူၼ်ႈ ႁဝ်းတိုၼ်းၼပ်ႉယမ်လုၵ်ႈဢွၼ်ႇ ႁဝ်းတိုၼ်းဝႆႉၵႃႈၶၼ်လုၵ်ႈဢွၼ်ႇ ႁဝ်းတိုၼ်းဝႆႉ ပေႃးပဵၼ်ၶုၼ်ၵေႃႈ ႁဝ်းတိုၼ်းဝႆႉၵႃႈၶၼ်ၵူၼ်းဝၢၼ်ႈၵူၼ်းမိူင်းၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉတေလႆႈမေႃဝႆႉၵႃႈၶၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼေႃႈ။ ပေႃးပဵၼ်ၶုၼ်ၵေႃႈၼေႃႈ ၵေႃႈ ပေႃးပဵၼ်ၵူၼ်းယႂ်ႇၵူၼ်းလူင်ၵေႃႈလႄႈ ပေႃးပဵၼ်မိူၼ်ၸိူင်ႉၼႂ်းႁူင်းႁဵၼ်းၵေႃႈ ပေႃးဝႃႈပဵၼ်ၶူးယႂ်ႇၼႆၵေႃႈ တေလႆႈမေႃတူၺ်းထိုင်လုၵ်ႈႁဵၼ်း တေလႆႈမေႃပွင်ႇၸႂ်ၶူးၼၼ်ႉၶႃႈၼေႃႈ။ ၶူးလဵၵ်ႉလဵၵ်ႉလွၵ်ႉလွၵ်ႉၼၼ်ႉၶႃႈၼေႃႈ။ ထႆးၶဝ်ဝႃႈႁူဝ်ၶူၼ်ၼႆၶႃႈၼေႃႈ ပွင်ႇၸႂ်ၼႆၶႃႈၼေႃႈ။ တေႃႇဢူဝ်ႇၼေႃႇ တူၼ် တေႃႇဢီႇတီႇ တူၼ်တီ ၼႆၶႃႈၼေႃႈ။ လူၼ်ႉတီၵေႃႈ ပွင်ႇဝႃႈ ၺႃးတွႆႇၼႆၶႃႈၼေႃႈ၊ ၺႃးထုပ်ႉၺႃးတွႆႇၶႃႈ။ လူၼ်ႉတီၼႆႉ ပွင်ႇၸိူင်ႉၼႆၶႃႈၼေႃႈ၊ တူၼ်ႉတီၼႆၶႃႈ။ ၵေႃႈ ရေႃးဢၵရႃႇၼႆၶႃႈ၊ ထေႃဢူဝ်ၼေႃထူၼ် ၵရထူၼ်ၼႆၶႃႈၼေႃႈ။ ၵရထူၼ်ၵေႃႈ ပွင်ႇဝႃႈ ၵွၵ်းထူမ်ႇၶႃႈၼေႃႈ၊ ၵွၵ်းထူမ်ႇၼႆၶႃႈ။ ယေႃဢူဝ်ၼေႃယူၼ် ထေႃဢီငေႃထိင်ႉ မႆႉထူဝ်ႇထိင်ႉ ယူၼ်ထိင်ႉၼႆၶႃႈၼေႃႈ။ ယူၼ်ထိင်ႉၵေႃႈ ဝိုတ်ႉပႅတ်ႈၼႆၶႃႈၼေႃႈ၊ ဝိုတ်ႉပႅတ်ႈၼႆၶႃႈ၊ ယူၼ်ထိင်ႉၼႆၶႃႈ၊ ပွင်ႇၸိူင်ႉၼႆၶႃႈၼေႃႈ။ ပေႃးပႅတ်ႈၼႆ ထိင်ႉၼႆၶႃႈ။ ห้ามทิ้งขยะตรงนี้ ၼႆၵေႃႈ ပွင်ႇဝႃႈ ယႃႇပေပႅတ်ႈယုၵ်ႉယၢၵ်ႈတီႈၼႆႈၼႆၶႃႈၼေႃႈ။ ၵေႃႈ ထိင်ႉၼႆႉ ပွင်ႇၸိူင်ႉၼႆၶႃႈၼေႃႈ။ ရေႃဢီငေႃရိင်းၼႆၶႃႈ၊ ႁေႃဢူဝ်ၼေႃႁူၼ် လိင်းႁူၼ်ၼႆၶႃႈၼေႃႈ။ လိင်းႁူၼ်ၵေႃႈ မိူၼ်ၸိူင်ႉဝႃႈ လိင်းၼႆႉ ႁွႆႈၸွမ်းၵိင်ႇမႆႉ ႁဵတ်းၼႆသဵင်ႈၼႆၶႃႈၼေႃႈ။ ပေႃးၵႂႃႇတူၺ်းၼႂ်းသူၼ်သတ်းၶႃႈၼေႃႈ၊ မၼ်းၵေႃႈတေဢဝ်တူဝ်ႁွႆႈၸွမ်းၵိင်ႇမႆႉ ႁဵတ်းၼႆသဵင်ႈၶႃႈၼေႃႈ။ ၵေႃႈပွင်ႇဝႃႈ လိင်းႁူၼ်ၼႆၶႃႈ၊ ၵေႃႈပွင်ႇၸိူင်ႉၼႆၶႃႈၼေႃႈ။ ဢေႃဢူဝ်ၼေႃဢူၼ် ငေႃဢိူဝ်ၼေႃငိုၼ်းၼႆၶႃႈၼေႃႈ၊ ဢူၼ်ငိုၼ်းၼႆၶႃႈ။ ဢူၼ်ငိုၼ်းၵေႃႈ ပွင်ႇဝႃႈ ဢူၼ်ငိုၼ်းၼႆၶႃႈၼေႃႈ၊ ပွင်ႇၸိူင်ႉၼႆၶႃႈၼေႃႈ။ မၼ်းၸင်ႇဝႃႈ ၵူၼ်းယူႇမိူင်းထႆး တေဢူၼ်ငိုၼ်းဝႆႉတၢင်းမိူင်းႁဝ်း ႁဵတ်းၼႆၶႃႈၼေႃႈ၊ ပွင်ႇဝႃႈၸိူင်ႉၼႆၶႃႈၼေႃႈ၊ ဢူၼ်ငိုၼ်းၼႆၶႃႈၼေႃႈ။ ဢေႃ ၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ၊ သရႃႉဢူဝ်ၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၼႂ်းမၢတ်ႈတြႃႇမႄႈၵူၼ်းၼႆၶႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ပေႃးဝႃႈ ၶႂ်ႈႁဵၼ်းလိၵ်ႈထႆးၼႆၵေႃႈ ၶႃႈတေပိုတ်ႇသွၼ်လိၵ်ႈထႆးၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ထၢမ်မႃးလႆႈတီႈတႂ်ႈၵွင်ႇၶေႃႈၵႂၢမ်း တီႈတႂ်ႈယူႇထုပ်ႉၶႃႈၼႆႉၵေႃႈလႆႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ လႆႈမႃးတူၺ်းတီႈၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈပီႈၼွင်ႉၶႃႈ လႆႈတူၺ်းတီႈၽဵတ်ႉၾဵတ်ႉပုၵ်ႉၶႃႈၼႆၵေႃႈ ပၼ်တၢင်းႁၼ်ထိုင် ထၢမ်မႃးတီႈတႂ်ႈၵွင်ႇၶေႃႈၵႂၢမ်း တီႈၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ ၶႃႈတေမႃးတူၺ်းယဝ်ႉၵေႃႈ မႃးတွပ်ႇပၼ်ပီႈၼွင်ႉၶႃႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈႁူႉလၢႆးႁူဝ်ယွႆႈယႅမ်ႉၼႆၶႃႈၼေႃႈ ၶႃႈတေႁပ်ႉထိုင်ဝၼ်းထီႉ 20 ၼႂ်းလိူၼ်ၼႆႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈႁဵၼ်းၼႆၵေႃႈ ႁိပ်ႈလႅတ်ႈဢိၼ်ႇၼႆၶႃႈၼေႃႈ။ ပေႃးဝႃႈဝၼ်းထီႉ 21 ၵႂႃႇတႄႉ ၶႃႈၵေႃႈဢမ်ႇၸၢင်ႈႁပ်ႉဢဝ်ၼႆၶႃႈၼေႃႈ၊ ၵေႃႈတေပိုတ်ႇသွၼ်ၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈ ပေႃးဝႃႈၽႂ်ၵေႃႈလႆႈသူၼ်ၸႂ် ၶႂ်ႈႁဵၼ်းလိၵ်ႈထႆး ၸင်ႇဝႃႈ ၶႂ်ႈႁၼ်ၼႃႈၵၼ်ယဝ်ႉၵေႃႈ ၶႂ်ႈလၢတ်ႈ ၶႂ်ႈထၢမ်ၵၼ်ၼႆၵေႃႈ မႃးသမၵ်းႁဵၼ်းလႆႈၼႆၶႃႈၼေႃႈ။ တီႈၶႃႈတေမႃးသွၼ်ၼႂ်းဝၼ်းထီႉ 21 ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈယူႇထုပ်ႉၶႃႈဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ ပႆႇလႆႈတိတ်းတၢမ်းၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉပီႈၼွင်ႉၶႃႈ တိတ်းတၢမ်းယဝ်ႉၼႆၵေႃႈ ယိၼ်းၸူမ်းၼမ်ၼမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈၸွႆႈထႅမ်ငိုၼ်းတွင်း ၸွႆႈထႅမ်ၶျွင်ႈၶႃႈၼႆၵေႃႈ သၵႅၼ်ႇ QR ၶူတ်ႉ ၼႆႉ ဢၼ်တီႈပီႈၼွင်ႉၶႃႈ ႁၼ်တီႈၼႃႈၶလိပ်ႉဝီႇတီႇဢူဝ်ႇၶႃႈၼႆႉၼႆၶႃႈၼေႃႈ။ ၵေႃႈလႆႈၼႆၶႃႈၼေႃႈ။ ၼမ်ဢႅမ်ႇဝႃႈၼႆၶႃႈ။ ပေႃးပီႈၼွင်ႉၶႃႈ ၶႂ်ႈၸွႆႈထႅမ်ၶျွင်ႈၶႃႈႁဝ်းၼႆၶႃႈၼေႃႈ ၵေႃႈၸွႆႈထႅမ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈ ပၢတ်ႈၼႃႈၼႆၶႃႈ။ ပၢတ်ႈၼႃႈတႄႉၵေႃႈ ၵႃႈတေႁဵၼ်းပဵၼ်သရႃႉဢေႃၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။